ၸွၵ်းမႃး မၢၵ်ႇၸွၵ်းၶႃႈၼႃႇ ဢမ်ႇၸႂ်ႈလုၵ်ႈၶိၼ်ႉၶႃႈၼႃႇ။ ဢဝ်မႃးၶူဝ်ႈ ဢႃးလူဝ်း ဢဝ်မၢၵ်ႇၸွၵ်းမႃးၶူဝ်ႈၶႃႈၼႃႇ ဢမ်ႇႁူႉတီႈႁႄႉၶႃႈၼေႃႈ။ ၶူဝ်ႈၼႂ်းၼမ်ႉမၼ်းမႆႈၼႆႉၶႃႈၼႃႇ ၶူဝ်ႈၵႂႃႇၶူဝ်ႈမႃး ၼမ်ႉမၼ်းၵေႃႈလၢႆႈသီၼေႃႈ။ ၸဝ်ႈပဵၼ်ႁူးမၼ်းၵေႃႈ ဢဝ်မႃးထႅင်ႈၶႃႈၼႃႇ။ ၼၼ်ႉ ဢဝ်မႃးသႂ်ႇၼႂ်းၼမ်ႉၵၢမ်ႇ ၼႂ်းၼမ်ႉၶႅင်ၶႃႈၼႃႇ။ ယဝ်ႉၵေႃႈ ဢဝ်မႃးမူၵ်းဝႆႉႁႂ်ႈၼၼ်ႉၶႃႈၼေႃႈ ဢမ်ႇႁူႉတီႈႁႅင်း။ ယဝ်ႉၵေႃႈ ဢဝ်ၶႆႇၵႆႇမႃးၶႃႈ သင်ၵေႃႈ ငွၵ်းငွၵ်း ႁႃး ၶႆႇပဵၼ် ၵိူဝ်ဝၢၼ်ၶႃႈ ၵိူဝ်ၶႃႈ။ ယဝ်ႉၵေႃႈ တွၵ်ႇမႃးပဵၼ်ၵိူဝ်ၼႃႇ ၵိူဝ်ဝၢၼ်ၼေႃႈ။ ယဝ်ႉၵေႃႈ ၶႆႇၵႆႇမႃးထႅင်ႈလုၵ်ႈ မႃးတွၵ်ႇၼႃႇ သၢၵ်ႈငွၵ်းမၼ်းၵေႃႈ ဢၼ်ၼႆႉမီးသွင်မွၼ်းၶႃႈၼႃႇ ဢၼ်ၼႆႉပဵၼ်ၶႆႇတႄႉၶႃႈၼေႃႈ။ ယဝ်ႉဢဝ်ပိူင်မႃး ယဝ်ႉမၼ်းတေဢဝ်ပိူင်မႃးပိုဝ်ႉ ဢႃးလူဝ်း ဢိူဝ်ႈ ပဵၼ်လဵၼ်းပဵၼ်လၢႆးၶႃႈၼေႃႈ။ တေဢဝ်မႃးႁႅင်းႁဵတ်းႁႂ်ႈမၼ်းယၢပ်ႇ။ ယဝ်ႉၵေႃႈ ဢဝ်ၶႆႇၵႆႇမႃးထႅင်ႈဢၼ်ၶႃႈၼႃႇ သႂ်ႇၼႂ်းတဝ်ႈမႃး မႃးႁဵတ်းယွင်း မၼ်းတေႁႅင်းၼေႃႈ ႁဵတ်းယွင်း ႁဵတ်းယွင်း။